ပေႃးပႆႇယၢမ်ႈ ၶူတ်းလဵင်ႉၶဝ်ႈပေႃႈမႄႈ ယႃႇပေၶႂ်ႈၵႂႃႇလွင်းသွမ်း။ ပေႃးသိူဝ်ႈၶူဝ်းပေႃႈမႄႈ တိုၵ်ႉယွၵ်းသိၵ်ႇယူႇၵေႃႈ ယႃႇပေၽွမ်ႈ ၶႂ်ႈသိုဝ်ႉလူႇသၢင်ႇၵၢၼ်း။ ယွၼ်ႉသင်လႄႈဝႃႈၼၼ်လႃႇ ပေႃးဝႃႈၼႆၸိုင် ပေႃႈမႄႈသွင်ၸဝ်ႈ ၼႂ်းႁိူၼ်းႁဝ်းၼၼ်ႉၵေႃႈ မိူၼ်ၵၼ်တင်းၽြႃးသွင်သူႇ မီးယူႇၼႂ်းႁိူၼ်းႁဝ်းဢေႃႈ။ ၵွပ်ႈၼၼ်လႄႈ ယႃႇပေတူၺ်းၶၢမ်ႈၽြႃးသွင်သူႇ ၼႂ်းႁိူၼ်းႁဝ်း။ ယႃႇပေလိုမ်းဝႃႈ ၼႂ်းႁိူၼ်းႁဝ်းၵေႃႈ မီးၽြႃးထွတ်ႈမျၢတ်ႈယူႇဢေႃႈ။ ႁဝ်းလႆႈလွင်းသွမ်း ၶဝ်ႈလီၽၵ်းဝၢၼ် ၼမ်တၢၼ်ႇႁိုဝ်ၵေႃႈယဝ်ႉ သင်ဝႃႈပေႃႈမႄႈႁဝ်း တိုၵ်ႉတွင်ႉမႆႈယူႇၼႆၸိုင် တၢင်းလီႁဝ်းၼၼ်ႉ ဢမ်ႇပႆႇတဵမ်ထူၼ်ႈ။ ၵွပ်ႈၼၼ်လႄႈ သင်ဝႃႈႁဝ်းတေလွင်းသွမ်းၼႆၵေႃႈ ႁႂ်ႈၶုၵ်းၸႂ်လႆႈပေႃႈမႄႈႁဝ်း ႁႂ်ႈပေႃႈမႄႈႁဝ်းလႆႈၵိၼ်ဢိမ်ႇၵိၼ်တဵမ်ၵွၼ်ႇ တၢင်းလီႁဝ်းၼၼ်ႉ ၸွင်ႇပႃးတဵမ်ထူၼ်ႈလီဢေႃႈ။ ဢမ်ႇဝႃႈႁဝ်းတေလႆႈလူႇသၢင်ႇၵၢၼ်း ၼမ်တၢၼ်ႇႁိုဝ်ၵေႃႈယဝ်ႉ သင်ဝႃႈပေႃႈမႄႈႁဝ်း တင်းတိုၵ်ႉလႆႈယူႇၵတ်းယူႇ ပေႃးဝႃႈၼႆၸိုင် တၢင်းလူႇႁဝ်းၼၼ်ႉၵေႃႈ ဢမ်ႇပႆႇတဵမ်ထူၼ်ႈလႆႈ။ သင်ဝႃႈႁဝ်းတေလူႇသၢင်ႇၵၢၼ်းၵေႃႈ ႁႂ်ႈၶုၵ်းၸႂ်လႆႈ သိုဝ်ႉလူႇပၼ်ပႃး သိူဝ်ႈပေႃႈမႄႈႁဝ်းၵွၼ်ႇ တၢင်းလီႁဝ်းၼၼ်ႉ ၸွင်ႇတဵမ်ထူၼ်ႈလီဢေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းတေလွင်းသွမ်းၵေႃႈ ႁႂ်ႈၶုၵ်းၸႂ်လႆႈပေႃႈမႄႈ၊ မိူဝ်ႈႁဝ်းတေလူႇသၢင်ႇၵၢၼ်းၵေႃႈ ႁႂ်ႈၶုၵ်းၸႂ်လႆႈပေႃႈမႄႈ။ ယႃႇပေတူၺ်းၶၢမ်ႈၽြႃးၼႂ်းႁိူၼ်းႁဝ်းသေ ၵႂႃႇႁဵတ်းတၢင်းလီတၢင်ႇတီႈ။ သင်ဝႃႈႁဝ်းတူၺ်းၶၢမ်ႈၽြႃးၼႂ်းႁိူၼ်းႁဝ်းသေ ၵႂႃႇႁဵတ်းၵၢၼ်တၢင်းလီတၢင်ႇတီႈ ပေႃးဝႃႈၼႆၸိုင် ပေႃးပေႃႈမႄႈႁဝ်းဢမ်ႇပႆႇတဵမ်ထူၼ်ႈလႄႈ ႁဝ်းၵႂႃႇႁဵတ်းၵၢၼ်တၢင်းလီယူႇၵေႃႈ တၢင်းလီႁဝ်းၼၼ်ႉ တေဢမ်ႇပႆႇတဵမ်ထူၼ်ႈလႆႈ။ ၵွပ်ႈၼၼ်လႄႈ ႁႂ်ႈဢွၼ်ၵၼ်ဝူၼ်ႉႁၼ်ပေႃႈမႄႈလႄႈ ၶုၵ်းၸႂ်လႆႈပေႃႈမႄႈဢွၼ်တၢင်း။ ပေႃးယဝ်ႉၸွင်ႇၵႆႉ ႁႂ်ႈပေႃႈမႄႈႁဝ်းၼၼ်ႉ လႆႈၵိၼ်ဢိမ်ႇၵိၼ်တဵမ် လႆႈသႂ်ႇသိူဝ်ႈၶူဝ်းလီယဝ်ႉ ၸွင်ႇတေၵႂႃႇလူႇၵႂႃႇတၢၼ်းၼၼ်ႉ တၢင်းလူႇလႄႈတၢင်းယိူင်းဢၢၼ်းႁဝ်းၼၼ်ႉ ၸွင်ႇတေတဵမ်ထူၼ်ႈလီဢေႃႈ။